မႂ်ႇသုင်ၶႃႈ တႆးၵေႃႉၶဝ် တင်းမူတ်းတင်းသဵင်ႈၶႃႈ။ မႃးၺႃးၵၼ်ထႅင်ႈယဝ်ႉၶႃႈ။ မိူဝ်ႈၼႆႉၶႃႈၵေႃႈ တေမႃးႁဵတ်းၵိၼ် ၶွင်ၵိၼ်ထႆးၼႆၶႃႈၼေႃႈ၊ လဵင်ႉၵရူၵ်ႇမူၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၵရူၵ်ႇမူႁဝ်းၼႆၶႃႈၼေႃႈ။ ၼိူဝ်ႉတိတ်းလုပ်ႇၼႆၶႃႈၼေႃႈ၊ မၼ်းၸႂ်ႈလုပ်ႇမၼ်းလၢႆလၢႆၼႆၶႃႈၼေႃႈ။ ႁဝ်းၵေႃႈတေဢဝ်မႃးတူမ်ႈၼႆၶႃႈၼေႃႈ။ မိူဝ်ႈႁဝ်းတူမ်ႈၼႆၵေႃႈ ႁဝ်းၵေႃႈတေသႂ်ႇၵိူဝ်ဢိတ်းၼိုင်ႈၼႆၶႃႈ။ ၵမ်းၼႆႉ ႁဝ်းၵေႃႈတေပိၵ်ႉၽႃ ယဝ်ႉၵေႃႈ တူမ်ႈႁႂ်ႈမၼ်းပေႃးပိူၺ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ၊ ပိူၺ်ႇယဝ်ႉၼႆၶႃႈ။ ပေႃးဝႃႈပိူၺ်ႇယဝ်ႉၼႆၵေႃႈ ၵမ်းၼႆႉ ႁဝ်းၵေႃႈတေမႃးပုင်ရူတ်ႉမၼ်းၼႆၶႃႈ။ ၵမ်းၼႆႉၵေႃႈ သႂ်ႇၽွင်ၼိူဝ်ႉၵႆႇ ဢမ်ႇၸႂ်ႈၵေႃႈ ၽွင်ၼိူဝ်ႉမူၵေႃႈ လႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ တေသႂ်ႇၼမ်ႉပႃၶႃႈ။ သႂ်ႇၵႃႈၼႆႉၵူၺ်းၵွၼ်ႇၼႆၶႃႈၼေႃႈ။ မၢၵ်ႇၽိတ်ႉတင်း မၢၵ်ႇၽႃ ႁဝ်းတေသႂ်ႇၵမ်းလိုၼ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးတမ်မၢၵ်ႇၽိတ်ႉၼႆၶႃႈၼေႃႈ။ ဢၼ်မၢၵ်ႇၽိတ်ႉဢၼ်ၼႆႉၵေႃႈ တေပဵၼ်မၢၵ်ႇၽိတ်ႉသူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေၽဵတ်းလီဢိတ်းၼိုင်ႈၼႆၶႃႈၼေႃႈ။ ႁဝ်းတေတမ်ႁႂ်ႈမၼ်းတႅၵ်ႇၼႆၶႃႈၼေႃႈ၊ ဢမ်ႇလူဝ်ႇတမ်ႁႂ်ႈမၼ်းယွႆႈၶႃႈ။ ဢၼ်ၽဵတ်းၼႆႉတႄႉ ၵမ်ၸႂ်ႁဝ်းၵူၺ်းၼႆၶႃႈၼေႃႈ။ ပေႃးဝႃႈၵဵၵ်ႉၽဵတ်းၼႆၵေႃႈ သႂ်ႇၼမ်သေၼႆၵေႃႈ လႆႈယူႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးတၵ်း ၵရူၵ်ႇမူ ဢၼ်ႁဝ်းတူမ်ႈဝႆႉ မႃးသႂ်ႇဝၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းၵေႃႈတေမႃးႁဵတ်းၼမ်ႉမၼ်းၼႆၶႃႈၼေႃႈ။ မၢၵ်ႇၽိတ်ႉဢၼ်ႁဝ်းတမ်ဝႆႉၵေႃႈ မႃးသႂ်ႇဝၢၼ်ႇၶႃႈ။ ယဝ်ႉၵေႃႈ ႁဝ်းၵေႃႈတေမိပ်ႇမၢၵ်ႇၽႃသႂ်ႇၼႆၶႃႈ။ ယဝ်ႉၵေႃႈ ၼႂ်းႁဝ်းတေဢဝ်ၼမ်ႉသုပ်း ဢၼ်ႁဝ်းတူမ်ႈၵရူၵ်ႇမူ မႃးသႂ်ႇၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇၽၵ်းၵီႈၶႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေမႃးလၢတ်ႈသႂ်ႇၼႂ်းၵရူၵ်ႇမူ ဢၼ်ႁဝ်းတၵ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လဵင်ႉၵရူၵ်ႇမူ ႁိုဝ်ဝႃႈ တူမ်ႈသႅပ်ႇၵရူၵ်ႇမူၼႆၶႃႈၼေႃႈ။ တႄႉၵေႃႈ ၶဝ်ၵေႃႈၸၢမ်းႁဵတ်းၵိၼ်တူၺ်းၶႃႈၼေႃႈ၊ ဝၢၼ်ၼႃႇၼႆၶႃႈ။ ႁဵတ်းငၢႆႈငၢႆႈၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵဵၵ်ႉၶလိပ်ႉၼႆႉၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ယဝ်ႉၶႃႈ။